မိူဝ်ႈၼႆႉ မႃးထူပ်းၺႃးႁဝ်း ၼႂ်းၶျွင်ႈ Tai Model Channel ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းသၢမ်ၵေႃႉ တေပႃးပီႈၼွင်ႉႁဝ်းၶဝ် ၵႂႃႇႁဵတ်းၽၵ်းသင်ၼၼ်ႉၼႆ ၵမ်းႁဝ်းတေၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ မိူဝ်ႈလဵဝ် ပီႈၸၢႆးမွင်ႇႁဝ်းၵေႃႈ လႆႈႁၢင်ႈႁႅၼ်းၵိရိယႃႇဝႆႉယဝ်ႉၼႆၶႃႈၼေႃႈ။ ႁေၵေႃႈ ပီႈၸၢႆးၼုမ်ႇႁဝ်းၵေႃႈ လႆႈသႂ်ႇၾႆးဝႆႉယူႇၼႆၶႃႈ။ တွၼ်ႈတႃႇႁဝ်းတေႁဵတ်းၼိူဝ်ႉလုင်းၼႆၶႃႈၼေႃႈ ႁဝ်းတေလႆႈႁၢင်ႈႁႅၼ်းမႆႉၵွၵ်ႇ ၼင်ႇၵၼ်ၵေႃႈ တေပဵၼ်မႆႉၶမ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၵေႃႈလႆႈႁၢင်ႈႁႅၼ်းမႆႉၵွၵ်ႇမႃးၼႆၶႃႈ။ ႁဵတ်းသင်လႄႈ ႁဝ်းတေလႆႈႁၢင်ႈႁႅၼ်းသွင်မဵဝ်းၼႆႉၼႆ ၵွပ်ႈပိူဝ်ႈဝႃႈ မၼ်းတေႁဵတ်းႁႂ်ႈၼိူဝ်ႉလုင်းႁဝ်းၼၼ်ႉ ၵႅၼ်ႇၼႆၶႃႈၼေႃႈ။ ဢေႃႈၶႃႈ ၵမ်းႁဝ်းတေၵႂႃႇတူၺ်းလွၵ်းလၢႆးႁဵတ်းၼိူဝ်ႉလုင်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၶႃႈၵေႃႈ တိုၵ်ႉတေၶုတ်ႇၼင်မႆႉဢွၵ်ႇယူႇၶႃႈၼေႃႈ။ ဢၼ်ၼႆႉၵေႃႈ တေၶုတ်ႇပိူၵ်ႇမၼ်းဢွၵ်ႇၵွၼ်ႇၼေႃႈ။ ပေႃးဝၢႆးသေၼၼ်ႉယဝ်ႉၵေႃႈ တေၶုတ်ႇဢဝ်တၢင်းၼႂ်းမၼ်းၼႆၶႃႈ။ တွၼ်ႈတႃႇတေႁဵတ်းၼိူဝ်ႉလုင်းၼႆၶႃႈ။ ဢၼ်ၼႆႉပဵၼ်မႆႉၵွၵ်ႇၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းတေႁဵတ်းၼိူဝ်ႉလုင်းၼႆၶႃႈၼေႃႈ။ ၶႃႈၵေႃႈ တိုၵ်ႉသႂ်ႇၾႆးဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁဝ်းတေႁဵတ်းၼိူဝ်ႉလုင်းဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၵေႃႈလႆႈႁၢင်ႈႁႅၼ်းၵိရိယႃႇမၼ်းဝႆႉယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇတူၺ်းၸွမ်းၵၼ်ဝႃႈ မီးသင်လၢႆလၢႆၼႆၶႃႈ။ ၼိူဝ်ႉၽၵ်းၶႃႈ၊ ၼင်မႆႉၵွၵ်ႇၶႃႈ၊ တေမီးမၢၵ်ႇၽိတ်ႉ၊ ၽၵ်းမီႇလႅင်၊ မၢၵ်ႇၶိူဝ်သူမ်ႈ၊ ၽၵ်းမီႇႁေႃ၊ ၶႃးႁွမ်၊ ၵိူဝ်၊ ၽွင်ပႃ၊ မၢၵ်ႇၽိတ်ႉ လႄႈၵေႃႈ တေမီးမိၼ်ႉၶႃႈ။ ၵမ်းၼႆႉ ႁဝ်းတေလႆႈဢဝ်ၵိရိယႃႇတင်းမူတ်းၼႆႉ မႃးလူင်းၸွမ်းၵၼ်ၼႆၶႃႈၼေႃႈ။ တွၼ်ႈတႃႇႁဝ်းတေလႆႈၼူတ်ႈၼႆႉယဝ်ႉၵေႃႈ တေပဵၼ်ၼိူဝ်ႉလုင်းၼႆၶႃႈ။ ၼိူဝ်ႉၽၵ်းၶႃႈ၊ ၼင်မႆႉၵွၵ်ႇၶႃႈ၊ မၢၵ်ႇၶိူဝ်သူမ်ႈ၊ ၽၵ်းမီႇႁေႃ၊ ၶႃးႁွမ်၊ မၢၵ်ႇၽိတ်ႉ၊ သႂ်ႇယဝ်ႉၵေႃႈ ၽၵ်းမီႇလႅင်ၶႃႈ၊ ၵိူဝ်၊ ၽွင်ပႃ၊ မၢၵ်ႇၽိတ်ႉၽွင်၊ ၽွင်မိၼ်ႉၶႃႈ။ ၼႆႉႁဝ်းၵေႃႈတေလႆႈမႃးၼူတ်ႈႁႂ်ႈမၼ်းၶဝ်ႈၵၼ်ၼႆၶႃႈၼေႃႈ။ ႁဝ်းၵေႃႈလႆႈၼူတ်ႈၵိရိယႃႇၶဝ်ႈၵၼ်လီယဝ်ႉၼႆၶႃႈၼေႃႈ။ ၵမ်းႁဝ်းတေၵႂႃႇသုၵ်ႈမိုဝ်းသေယဝ်ႉၵေႃႈ မႃးလုင်းၶႃႈ။ ၼိူဝ်ႉလုင်းႁဝ်းၵေႃႈ လႆႈၵႂႃႇႁဵတ်းလုၵ်းမႃးယဝ်ႉတူဝ်ႈယဝ်ႉၼႆၶႃႈၼေႃႈ။ ၵမ်းႁဝ်းတေလႆႈဢဝ်ၼိူဝ်ႉလုင်းႁဝ်းၵႂႃႇၶူဝ်ႈၸွမ်းၵၼ်ၶႃႈ။ ပေႃးဝႃႈၼိူဝ်ႉလုင်းႁဝ်းသုၵ်းတူဝ်ႈလီငၢမ်းယဝ်ႉၼႆ ႁဝ်းတေလႆႈမႃးသႂ်ႇၼမ်ႉၼႆၶႃႈၼေႃႈ။ ၽွင်လူင်းၵႂႃႇၶႃႈ ပီႈၸၢႆးမွင်ႇ။ ပေႃးဝႃႈၽႂ်ၸိူၵ်ႈၼမ်ႉၼမ်ၼႆၵေႃႈ သႂ်ႇၼမ်ႉၼမ်၊ ပေႃးဝႃႈၽႂ်ၸိူၵ်ႈၼမ်ႉဢေႇၼႆၵေႃႈ သႂ်ႇၼမ်ႉဢေႇၼႆၶႃႈ။ ႁေသေယဝ်ႉၵေႃႈ ၵမ်းၼႆႉႁဝ်းတေလႆႈပိၵ်ႉၽႃႁူဝ်မေႃႈသေယဝ်ႉၵေႃႈ ဢုပ်ႉဝႆႉႁႂ်ႈၼမ်ႉလိူတ်ႇၶႃႈ။ ၼိူဝ်ႉလုင်းႁဝ်းၶႃႈၵေႃႈ သုၵ်းယဝ်ႉလီငၢမ်းယဝ်ႉၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈ တေၵိၼ်ၶဝ်ႈၸွမ်းၵၼ်ၶႃႈ။ ႁဝ်းတေမႃးတၵ်းၼိူဝ်ႉလုင်းသႂ်ႇဝၢၼ်ႇသေယဝ်ႉၵေႃႈ ၵႂႃႇၵိၼ်ၶဝ်ႈၸွမ်းၵၼ်ၶႃႈ။ တႃႇဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈၼိူဝ်ႉလုင်းႁဝ်းလႆႈယဝ်ႉတူဝ်ႈလီငၢမ်းမႃး ၵေႃႈၵိၼ်ၶဝ်ႈၵၼ်ယဝ်ႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၵျိူၵ်ႈၸႂ်ဝီႇတီႇဢူဝ်ႇတီႈၶႃႈၶဝ်ႁဵတ်း ၵေႃႈယႃႇပေလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈၼေႃႈ။ သင်ဝႃႈတူၺ်းတၢင်းယူႇထုပ်ႉ ၵေႃႈယႃႇပေလိုမ်းတဵၵ်းသပ်ႉသၶရၢႆႉပၼ်တၢင်းတႂ်ႈၼႆႉၶႃႈၼေႃႈ။ ၵေႃႈမီးတၢင်းႁၼ်ထိုင်ၸိူင်ႉႁိုဝ် ၵေႃႈမွၵ်ႇလၢတ်ႈၵၼ်ၶဝ်ႈမႃးလႆႈၶႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈႁၼ်ႁဝ်းၶဝ်ႁဵတ်းၽၵ်း ၶဝ်ႈၽၵ်းတႆးၼႆႉႁိုဝ်ၼႆၶႃႈၼေႃႈ။ ၵေႃႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းတေယွၼ်းၵၢပ်ႇၵွၼ်ႇၶႃႈ။ မႂ်ႇသုင်ၶႃႈ။